မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း လၢႆးႁူဝ်ယွႆႈ ယၢမ်းပိူင်ပဵၼ် တၢင်းပွတ်းတွၼ်ႈ ဝဵင်းၼွင်ၶဵဝ်ၼႆႉၶႃႈဢေႃႈ။ သိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇ ဢဝ်ၵွင်ႈလူင်ယိုဝ်း တိူဝ်ႉၺႃးသင်ၶၸဝ်ႈ ႁႃႈတူၼ်ႁႃႈပႃး လူႉလွၼ်ႇ မၢတ်ႇၸဵပ်း 14 ႁူမ်ႈတင်းၵူၼ်းမိူင်း ဢၼ်လူႉတၢႆမၢတ်ႇၸဵပ်း မီး 36 ၵေႃႉ ဝႃႈၼင်ႇၼႆ။ ဝၼ်းထီႉ 8 တေႃႇထိုင်ဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၼၼ်ႉၶႃႈ သိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း ဢဝ်တရူၼ်းပွႆႇမၢၵ်ႇ ဢဝ်ၵွင်ႈလူင်ယိုဝ်းလႄႈ ႁဵတ်းႁႂ်ႈၵူၼ်းမိူင်း လူႉသဵင်ႈသၢႆၸႂ် 14 ၵေႃႉ မၢတ်ႇၸဵပ်း 22 ၼႂ်းၸႄႈဝဵင်းၼွင်ၶဵဝ် ဢၼ်သိုၵ်းလွႆသိုၵ်းတဢၢင်း TNLA ၵုမ်းၵမ်။ ၵူၼ်းမိူင်းဢၼ်လူႉသဵင်ႈမၢတ်ႇၸဵပ်းၼၼ်ႉၼႆႉ ၵမ်ႈၼမ်ပဵၼ်သင်ၶၸဝ်ႈ ၸဝ်ႈသၢင်ႇဢွၼ်ႇ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈတင်ႈၸႂ်ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝတ်ႉၵျွင်း တိုၵ်းသွၼ်လိၵ်ႈတီႈၼႂ်းဝဵင်း ဝႃႈၸိူင်ႉၼင်ႇၼႆ။ ဝၼ်းထီႉ 8 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်း 7 မူင်းႁူဝ်ၶမ်ႈ သိုၵ်းမၢၼ်ႈဢဝ်ၵွင်ႈလူင် ယိုဝ်းၶဝ်ႈၵႂႃႇတီႈၼႂ်းဝၢၼ်ႈၼႃးၵျွင်းၶမ်းသေ တိူဝ်ႉၺႃးလုၵ်ႈဢွၼ်ႇၵေႃႉၼိုင်ႈမၢတ်ႇၸဵပ်းလႄႈ ႁိူၼ်းလူႉၵွႆၼိုင်ႈလင်။ ၵူၼ်းဝၢၼ်ႈတူၵ်းၸႂ်ယွၼ်ႉမၢၵ်ႇလူင်သေ ဢွၼ်ၵၼ်ပၢႆႈၽေးၵႂႃႇတၢင်ႇဝၢၼ်ႈ။ ဝၼ်းထီႉ 14 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်း 10 မူင်းၵၢင်ၼႂ် သိုၵ်းမၢၼ်ႈဢဝ်တရူၼ်းပွႆႇမၢၵ်ႇၸွမ်းသူၼ်ဢွႆႈႁိမ်းဝၢၼ်ႈ ယႃႇပိၼ်ႇ ၼႂ်းဢိူင်ႇၼွင်တေႃႇသေၵေႃႈ တိူဝ်ႉၺႃးၼၢင်းယိင်းၼုမ်ႇသၢမ်ၵေႃႉလူႉသဵင်ႈ ၵူၼ်းဝၢၼ်ႈမၢတ်ႇၸဵပ်းထႅင်ႈႁႃႈၵေႃႉ ၽူႈၸၢႆးသွင်ၵေႃႉ ၽူႈယိင်းသၢမ်ၵေႃႉ ၽွင်းတိုၵ်ႉတႅပ်းဢွႆႈ။ ဝၢၼ်ႈယႃႇပိၼ်ႇၼႆႉ ပဵၼ်ဝၢၼ်ႈထၼု ဢၼ်ပိုင်ႈဢိင်သူၼ်ဢွႆႈသေၵေႃႈ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆၶႃႈဢေႃႈ။ ဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းၵၢင်ၶမ်ႈၼေႃႈ ၶၢဝ်းယၢမ်း 5 မူင်းၶိုင်ႈၶႃႈ သိုၵ်းမၢၼ်ႈဢဝ်ႁိူဝ်းမိၼ် မႃးပွႆႇမၢၵ်ႇၼပ်ႉၼၵ်း 250 ပွင်ႇ သီႇလုၵ်ႈယဝ်ႉ ဢဝ်ၵွင်ႈၸၢၵ်ႈယိုဝ်းသႂ်ႇဝတ်ႉၵျွင်းတိုၵ်းသွၼ်လိၵ်ႈ သဵင်ႇရတၼႃႇ ဢၼ်မီးတၢင်းၸဵင်ႇဢွၵ်ႇဝဵင်းၼွင်ၶဵဝ်။ လွင်ႈၼၼ်ႉၼႆႉ ႁဵတ်းႁႂ်ႈၵူၼ်းမိူင်း 11 ၵေႃႉ ၸဝ်ႈသၢင်ႇသွင်တူၼ် ၸဝ်ႈသၢင်ႇႁႃႈတူၼ် ၵူၼ်းၸၢႆးသွင်ၵေႃႉ လႄႈ ၼၢင်းယိင်းသွင်ၵေႃႉၼေႃႈ မီးလွင်ႈလူႉလွၼ်ႇလူႉတၢႆၵႂႃႇသေ မၢတ်ႇၸဵပ်းထႅင်ႈ 18 ၵေႃႉ ၸဝ်ႈသၢင်ႇ 14 တူၼ် ၼၢင်းယိင်းသၢမ်ၵေႃႉ လႄႈ ၵူၼ်းၸၢႆးၼိုင်ႈၵေႃႉ။ မၢင်ၵေႃႉၼႆႉ လူႉသဵင်ႈသၢႆၸႂ်ထင်တီႈဢီႈ ယွၼ်ႉမၢၵ်ႇၵမ်းလဵဝ် ၵူၺ်းၵႃႈဝႃႈ ၸဝ်ႈသၢင်ႇသီႇတူၼ် ၺႃးမၢၵ်ႇၵွင်ႈၸၢၵ်ႈ ၽွင်းတိုၵ်ႉႁႃတၢင်းပၢႆႈသေ လႆႈလူႉလွၼ်ႇၵႂႃႇ ၵွပ်ႈပိူဝ်ႈဝႃႈ တိုၵ်ႉပဵၼ်ယၢမ်းဝၢႆးဝၼ်းတိုၵ်ႉလႅင်းယူႇ ၵၢင်ဝၼ်းတိုၵ်ႉလႅင်းယူႇ ဢၼ်ၸဝ်ႈသၢင်ႇၶဝ်ၼုင်ႈသၢင်ႇၵၢၼ်းလႅင် ၸိူဝ်းၼၼ်ႉၼႆ သိုၵ်းမၢၼ်ႈဢၼ်ယူႇၼိူဝ်ႁိူဝ်းမိၼ် ၸိူဝ်းၼၼ်ႉ လႅပ်ႈႁၼ်ယူႇၼၼ်ႉၼႃႇၼေႃႈ လႅပ်ႈႁၼ်ၸႅင်ႈယူႇ။ လွင်ႈၼႆႉ ယွၼ်ႉၶဝ်တိုၼ်းတင်ႈၸႂ်ယိုဝ်းသႂ်ႇၼၼ်ႉယဝ်ႉ။ ၸဝ်ႈသၢင်ႇဢၼ်မၢတ်ႇၸဵပ်းႁၢဝ်ႈႁႅင်းတူၼ်ၼိုင်ႈၼႆႉ လႆႈလွၼ်ႇၵႂႃႇတီႈႁူင်းယႃ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 3 ပီ 2025။ မၢၵ်ႇသိုၵ်းမၢၼ်ႈၼၼ်ႉၼႆႉ တိူဝ်ႉၺႃး တိုၵ်းဝတ်ႉၵျွင်းသွၼ်လိၵ်ႈ သီႇလင်လူႉၵွႆ ပႃးတင်းႁူင်းထမ်းမႃႇရုင်ႇ ႁူင်းၸဝ်ႈၸၢင်းၶဝ်ယူႇသဝ်း လႄႈ ႁူင်းၸဝ်ႈသၢင်ႇၶဝ်ယူႇသဝ်း လူတ်ႉၵႃးသၢမ်လမ်း လႄႈ ႁိူၼ်းၵူၼ်းမိူင်းဢၼ်ယူႇႁိမ်းၸမ်ၵေႃႈ လူႉၵွႆပႃးထႅင်ႈ။ တီႈတိုၵ်းသွၼ်လိၵ်ႈၼႆႉ မီးၸဝ်ႈၸၢင်းႁႃႈတူၼ် လႄႈ ၸဝ်ႈသၢင်ႇ 60 တူၼ် ဢႃႇယုယူႇၼႂ်းဝူင်ႈၵၢင် 5 ထိုင် 16 ပီသေ မီးပႃးၵူၼ်းမိူင်းဝဵင်းၼွင်ၶဵဝ် ဢၼ်ပၢႆႈၽေးမႃး တီႈဝတ်ႉၵျွင်း 200 ပၢႆ ၸိူဝ်းၶဝ်မႃးၼွၼ်းတီႈဝတ်ႉယၢမ်းၵၢင်ၶိုၼ်း ပိူဝ်ႈတႃႇလွင်ႈႁူမ်ႇလူမ်ႈ။ တီႈဝတ်ႉၵျွင်းၼႆႉ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸုမ်းလႂ်ယူႇ ဝႃႈၼႆၶႃႈ။ ဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်း 11 မူင်း 45 ၵၢင်ၼႂ် ႁိူဝ်းမိၼ်တိုၵ်းသိုၵ်းမၢၼ်ႈ မႃးပွႆႇမၢၵ်ႇသွင်လုၵ်ႈလႄႈ ဢဝ်ၵွင်ႈၸၢၵ်ႈယိုဝ်းၶဝ်ႈတီႈဝၢၼ်ႈၵျွၵ်ႉၸၢၼ်ႉ ဢၼ်ယူႇတၢင်းတူၵ်းႁၢင်ႇၵႆဝဵင်းၼွင်ၶဵဝ် 5 ၵီႇလူဝ်ႇမီႇတႃႇ မၢၵ်ႇတူၵ်းၸမ်တေႃႇၵႅတ်ႉၼမ်ႉမၼ်းၶႄႇ ယၢၼ်ၵၼ်မွၵ်ႈ 700 မီႇတႃႇၵူၺ်း ႁိူၼ်းၵူၼ်းဝၢၼ်ႈလၢႆလင် လႆႈလူႉၵွႆၸွမ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတၢင်းပိူင်ပဵၼ် ငဝ်းလၢႆးတီႈဝဵင်းၼွင်ၶဵဝ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ shanhumanrights.org ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽိုၼ်တမ်းငဝ်းလၢႆး ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး ဢွၵ်ႇမႃးမိူဝ်ႈဝၼ်းထီႉ 21 လိူၼ်ထူၼ်ႈ 3 ပီ 2025 မိူဝ်ႈဝႃးၼႆႉၵူၺ်းၼႆၶႃႈဢေႃႈ။ ၼႆႉၵေႃႈပဵၼ်ပိူင်ပဵၼ်တီႈဝဵင်းၼွင်ၶဵဝ်ၼႆၶႃႈ။ ပေႃးဝႃႈမႃးတူၺ်းၼႆႉ ၸိူင်ႉၼင်ႇဝႃႈၶႃႈၼေႃႈ တီႈဝဵင်းၼွင်ၶဵဝ် ဢၼ်ဝႃႈၼႆႉ မိူဝ်ႈဢွၼ်တၢင်းၵေႃႈပဵၼ်ဝၢၼ်ႈမိူင်းတီႈ ၵတ်းၸိုၼ်ႈယဵၼ်ၸႂ်ၼႆၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းၵေႃႈပဵၼ်ဝႆႉၸိူင်ႉၼႆ ၼင်ႇႁိုဝ်ပိူၼ်ႈပေႃးတေလႆႈႁပ်ႉႁူႉႁပ်ႉထွမ်ႇ လႆႈႁူႉငဝ်းလၢႆးပိူင်ပဵၼ်ၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ။ ယိၼ်းၸူမ်းၼမ်ၼမ်ၶႃႈၼႃႈ။ ပီႈၼွင်ႉၶႃႈထၢမ်မႃး သၢႆမွၵ်ႇႁွမ်ဢမ်ႇၵိၼ်ၶႃႈႁႃႉၼႆၼေႃႈ။ ၶႂ်ႈဝႃႈၵိၼ်လဝ်ႈၵိၼ်ဢႅလ်ၵေႃႇႁေႃးၶႃႈ။ ဢၼ်ၼႆႉၵေႃႈ တေယွၼ်းတွပ်ႇဝႃႈ ၶႃႈဢမ်ႇသူင်ၵိၼ်ၼႆၶႃႈဢေႃႈ။ တေလႆႈဝႃႈပဵၼ်ၵူၼ်းတီႈဢမ်ႇသူင်ၶႃႈ။ ယဝ်ႉၵေႃႈ တေလႆႈဝႃႈ ၸိူင်ႉႁိုဝ် လဝ်ႈၼႆႉ ဢမ်ႇၵိၼ်သေပွၵ်ႈၶႃႈ။ မိူၼ်ၸိူင်ႉၼင်ႇပီႇယႃႇၼႆ မိူဝ်ႈပွၵ်ႈၼိုင်ႈ ၸၢမ်းၸိမ်ႈတူၺ်း ၵူၺ်းၼႃႇ သၢႆမွၵ်ႇႁွမ် ၸိူၵ်ႈသေမၼ်းၼႃႇ ၶႃႈဝႃႈမၼ်းမဵၼ်ၼႃႇ ၸိူင်ႉၼႆဢႃႇ ၵေႃႈဢမ်ႇမၵ်ႉၶႃႈ ဢမ်ႇမၵ်ႉၸိူင်ႉၼႆၶႃႈၼေႃႈ။ မၢင်ပွၵ်ႈၵေႃႈၵိၼ် ၶဝ်ႁွင်ႉဝႃႈသင် ဢၼ်ပဵၼ်ၼမ်ႉမၢၵ်ႇမႆႉ ၸိူင်ႉၼႆၼႆၶႃႈၼႃႇ ၵိၼ်ၸိူင်ႉၼၼ် ဢိတ်းဢွတ်းၸိူင်ႉၼႆ ပေႃးမိူၼ်ၸိူင်ႉဝႃႈ ပိူၼ်ႈႁူပ်ႉထူပ်းၵၼ်ႁေ ၵိၼ်လဵင်ႉ ၵိၼ်ဢဝ်ၼမ်ႉၸႂ်ၸိူင်ႉၼၼ်ႁႃႉ ပိူၼ်ႈဝႃႈ ၸိူင်ႉၼၼ်လႄႈ ၵိၼ်ဢိတ်းဢိတ်းႁႂ်ႈၼႆၵူၺ်းၶႃႈ ႁႂ်ႈပေႃးၵိၼ်ၼမ်ၼမ် တေဢမ်ႇၵိၼ်ၼႆၼေႃႈ။ ယဝ်ႉၵေႃႈ တေလႆႈဝႃႈ လိူတ်ႈလူမ်းယွၼ်းၵိၼ်ၶႃႈၼေႃႈ သၢႆမွၵ်ႇႁွမ် ပေႃးၸိူၵ်ႈ ၸိူင်ႉၼႆၼႆၶႃႈၼေႃႈ ၵေႃႈတေၸိူၵ်ႈၵိၼ်ၼမ်ႉမၢၵ်ႇမႆႉ လိူဝ်သေၶႃႈ ၼမ်ႉၼူမ်းဢႃႇ ၼမ်ႉၼူမ်းသူမ်ႈၸိူင်ႉၼႆ တေၸိူၵ်ႈၵိၼ်ၸိူင်ႉၼႆ တွပ်ႇပၼ်ယဝ်ႉၶႃႈၼႃႇ။ မႂ်ႇသုင်ၶႃႈ ဝဵင်းလၢႆးၶႃႈ သေႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းၶႃႈ။ ထွမ်ႇၶၢဝ်ႇယူႇတႃႇသေႇၼႆၶႃႈ ဢူဝ်ႈ ယိၼ်းၸူမ်းတႄႉတႄႉၶႃႈ တီႈပၼ်ဢဵၼ်ပၼ်ႁႅင်းၵၼ်ၼႆၼေႃႈ။ ယူႇလွႆသၼဵၼ်းသေ ပႂ်ႉပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ယိင်းႁဝ်းၶႃႈ လွႆသၼဵၼ်းၼေႃႈ ဝဵင်းပၢင်လူင်ၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ယွၼ်ႉဢမ်ႇပႃးၵႂၢမ်းမၢၼ်ႈလႄႈ ၶဝ်ဢမ်ႇၶဝ်ႈၸႂ်ၶႃႈယဝ်ႉ ဝႃႈယႃႇထွမ်ႇၵႂၢမ်းၵူၼ်းၵၢင်လၢႆ ဢဝ်ယိူင်းမၢႆပဵၼ်တီႈတင်ႈသေၵမ်းဢေႃႈ။ ယိၼ်းၸူမ်းၶႃႈ လႆႈထွမ်ႇငိၼ်းၸိူင်ႉၼႆၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈဢေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ် တွင်ႈတၵ်ႉမႃးလႆႈၶႃႈၼေႃႈ ပီႈၼွင်ႉၶႃႈ တီႈၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းလႄႈ ၸိူင်ႉၼႆၶႃႈၼေႃႈ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈ တၢင်းႁၼ်ထိုင်ပီႈၼွင်ႉၶႃႈၵူႈၵေႃႉ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးလၢတ်ႈပႃးလွင်ႈဝတ်းဢိတ်းၼိုင်ႈၼႆ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းမၼ်းတေမူတ်းယဝ်ႉၶႃႈၼေႃႈ ၶႃႈၵေႃႈ သမ်ႉပေႃးလႆႈတိတ်းတၢမ်းၶၢဝ်ႇဢၼ်ၼႆႉၵႃႈႁိုဝ်ၶႃႈၼႃႇ ဢၵျွင်းဝႃႈ ဝတ်း ဢၼ်ပီႈၼွင်ႉႁဝ်းၶႃႈ တီႈလူင်းဝတ်းမႂ်ႇၼၼ်ႉၼႃႇ မၼ်းၵေႃႈမီးၶၵ်ႉမီးတွၼ်ႈမၼ်းၸိူင်ႉၼႆၶႃႈၼေႃႈ။ ၶၵ်ႉတွၼ်ႈထီႉသွင် လႄႈ ၶၵ်ႉတွၼ်ႈထီႉသၢမ်ၼႆႉ ပီႈၼွင်ႉၶႃႈ တေလႆႈယဝ်ႉလိူၼ်ၼႆႉၶႃႈၼႃႇ။ လိူၼ်ထီႉသၢမ်ၼႆႉ ယဝ်ႉႁဵတ်းၼႆၼႆႉ ၵွပ်ႈၼၼ်လႄႈ မွၵ်ႇလၢတ်ႈတေႃႇတေႃႇၵၼ်ၵႂႃႇၶႃႈၼႃႇ။ မၢင်ၵေႃႉၵေႃႈ တေယဝ်ႉၼေႃႈ ၵႂႃႇထတ်းပၢႆးယူႇလီယဝ်ႉဢႃႇ ယဝ်ႉၵေႃႈ ၵႂႃႇႁႅင်းႁႅင်းၵေႃႈ လႅပ်ႈတေယဝ်ႉမူတ်းယဝ်ႉလႄႈ ၵူၺ်းၼႃႇ မၢင်ၵေႃႉၵေႃႈ ဝူၼ်ႉဝႃႈမၼ်းယဝ်ႉႁေ ဢမ်ႇလႆႈၶိုင်ၵၢၼ်ဢီႈသင်ထႅင်ႈ ႁဵတ်းၸိူင်ႉၼႆၵေႃႈ တေမီးၼၼ်ႉၼႃႇ။ ၵွပ်ႈၼၼ်လႄႈ မႆႈၸႂ်ၵူဝ်ပီႈၼွင်ႉၶႃႈ တူၵ်းလူၼ်ႉၼႆလႄႈ ဝၼ်းမိူဝ်ႈၼႆႉၵေႃႈ လႆႈမႃးလၢတ်ႈပႃး ၵဵဝ်ႇၵပ်းလွင်ႈဝတ်းဝႆႉၼႆၶႃႈဢေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ယိၼ်းၸူမ်းဢိတ်းၶႃႈ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်းၵူႈၵေႃႉၶႃႈၼေႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။